ဝၼ်းလိူၼ်သၢမ်မူၼ်း။ ဝၼ်းလိူၼ်သၢမ်မူၼ်းၼႆႉ ၼိုင်ႈ ပဵၼ်ဝၼ်းဢၼ်သင်ႇၶႃႇၸဝ်ႈ 1250 ပႃး မႃးၸူးတုမ်ၵၼ်တီႈဝတ်ႉဝေႇလုဝၼ်ႇ မိူင်းရႃႇၸၵျူဝ်ႇ လူၺ်ႈတီႈဢမ်ႇလႆႈပွင်ႇၶၢဝ်ႇ မွၵ်ႇလၢတ်ႈၵၼ်ဝႆႉဢွၼ်တၢင်း။ သွင် သင်ႇၶႃႇၸဝ်ႈၶဝ်တင်းသဵင်ႈၼႆႉ ပဵၼ် ဢေႇႁိ ၽိၵ်ႉၶု ဢုပသမ်ႇပတႃႇ ပဵၼ်ၽူႈဢၼ်ၽြႃးပဵၼ်ၸဝ်ႈ ၶၢမ်ႇပၼ်တင်းသဵင်ႈယဝ်ႉ။ သၢမ် သင်ႇၶႃႇၸဝ်ႈၶဝ်ၵူႈၸဝ်ႈ ဢၼ်လႆႈမႃးၸူးတုမ်ၵၼ်ပွၵ်ႈၼႆႉ ပဵၼ်ရႁၼ်းတႃႇ ဢၼ်လႆႈဢၽိၺ်ႇၺႃႇႁူၵ်း ၵိလေႇသႃႇမူတ်းသဵင်ႈၵၼ် ၵူႈၸဝ်ႈၵူႈပႃးယဝ်ႉ။ သီႇ ပဵၼ်ဝၼ်းလိူၼ်သၢမ်မူၼ်း တီႈဝတ်ႉဝေႇလုဝၼ်ႇ မိူင်းရႃႇၸၵျူဝ်ႇယဝ်ႉ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈႁဝ်းၶဝ် ၵူႈသူႇသူႇ ပၼ်ဢေႃးဝႃႇတ တမ်ႈတီႈလုၵ်ႈၼွင်ႉတပႄးၸဝ်ႈလႄႈ ဝၼ်းဢေႃးဝႃႇတ ပႃႇတိမွၵ်ႈ ၼႆၵေႃႈဝႃႈယဝ်ႉ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းဢၼ်လုၵ်ႈၼွင်ႉၸဝ်ႈၽၢႆႇၶႂႃမိုဝ်း ၸဝ်ႈသႃႇရိပုတ်ႉတရႃႇ ပဵၼ်ရႁၼ်းတႃႇ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းဢၼ်လုၵ်ႈၼွင်ႉၸဝ်ႈ မိုဝ်းသၢႆႉလႄႈမိုဝ်းၶႂႃ ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇ လႆႈၸုမ်ႈၶူးဢေႇတတၢၵ်ႈ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းဢၼ်ပရိသၢတ်ႈၸဝ်ႈရႁၢၼ်းၶဝ် ၸူးတုမ်မႃးလူၺ်ႈတၢင်းဢင်ႇၵႃႇသီႇပိူင် တဵမ်ထူၼ်ႈၼႆယူႇယဝ်ႉ။ ၶေႃႈသင်ႇသွၼ်ဢၼ်ဢွၼ်ပူၼ်ႉလွတ်ႈၽေးၶဵၼ်လူင် ဢပႄႇသီႇပုင်ႇၼၼ်ႉ ႁွင်ႉဝႃႈ ဢေႃးဝႃႇတၼႆယဝ်ႉ။ ဢၼ်သင်ႇသွၼ်ပၼ်ဢေႃးဝႃႇတၼၼ်ႉ ႁွင်ႉဝႃႈ ဢေႃးဝႃႇတပႃႇတိမွၵ်ႈၼႆယဝ်ႉ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မႅၼ်ႈမိူဝ်ႈပီမႁႃႇသၵ်ႉၵရဵတ်ႈ 103 ၼီႈ လိူၼ်သၢမ်မူၼ်းၼၼ်ႉ ဢင်ႇၵႃႇသီႇပိူင်ပႃႈၼိူဝ်ၼႆႉ တဵမ်ထူၼ်ႈလီၼႃႇလႄႈ ဢဝ်ၵႃႇထႃႇသၢမ်ပုၵ်ႈသေ ၼႄပၼ်ဢေႃးဝႃႇတပႃႇတိမွၵ်ႈ တမ်ႈတီႈၸဝ်ႈၵတ်ႉသပၶဝ်ပီႈၼွင်ႉ 1000 ၸဝ်ႈလႄႈ ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇ တင်းလုၵ်ႈၼွင်ႉၶဝ်ၸဝ်ႈ 250 ၸဝ်ႈ တင်းမူတ်းၸဝ်ႈရႁၢၼ်းတႃႇမီး 1252 ၸဝ်ႈ တီႈၼႂ်းဝတ်ႉဝေႇလုဝုၼ်ႇ မိူင်းရႃႇၸၵျူဝ်ႇ ဝၼ်းလိူၼ်သၢမ်မူၼ်းၼၼ်ႉ။ ၵႃႇထႃႇဢေႃးဝႃႇတပႃႇတိမွၵ်ႈၼႆႉ ႁေႃးသႅင်ၼႄဝႆႉ လွင်ႈသီႇလ သမႃႇထိ ပိၺ်ႇၺႃႇ သိၵ်ႉၶႃႇသၢမ်ပိူင်ၼႆႉလႄႈ ပဵၼ်လွၼ်ႉၵႅၼ်ႇတြႃး တီႈၵႅပ်ႈပိတၵသၢမ်ၵွင်ၼႆၵေႃႈဝႃႈယဝ်ႉ။ ပေႃးဝႃႈတိုဝ်းၵမ်ၸွမ်း ႁဵတ်းၸွမ်းၼင်ႇၵႃႇထႃႇဢေႃးဝႃႇတပႃႇတိမွၵ်ႈၼႆၸိုင် သူပ်းတူဝ်ႁူဝ်ၸႂ် တၵ်းတေဢူၼ်ႈဢွၼ်ႇလၵ်းလႅမ်သေ လႆႈပူၼ်ႉလွတ်ႈၽေးသမ်ႇသရႃႇ ႁွတ်ႈၵႂႃႇတီႈဢမတၼိပ်ႉပၢၼ်ႇၼၼ်ႉ ဢမ်ႇႁၢင်ႉၼႆယူႇယဝ်ႉ။ ပေႃးမႃးတူၺ်းမွၼ်းထမ်းၶိုၵ်ႉတွၼ်း ဢေႃးဝႃႇတပႃႇတိမွၵ်ႈ ဢၼ်ၽြႃးပဵၼ်ၸဝ်ႈႁဝ်းၶဝ် ႁေႃးသင်ႇသွၼ်ဝႆႉ ဝၼ်းလိူၼ်သၢမ်မူၼ်းၼၼ်ႉ တေလႆႈႁၼ်မီးယူႇ သၢမ်ၶၵ်ႉသၢမ်တွၼ်ႈ မိူၼ်ၼင်ႇ ၼိုင်ႈ တၢင်းယိူင်းဢၢၼ်း တႃႇႁႂ်ႈၶဝ်ႈထိုင်လႆႈသီႇပိူင်၊ သွင် လၵ်းၼမ်းတႃႇယိပ်းတိုဝ်း ႁႂ်ႈပဵၼ်ၵူၼ်းလီသၢမ်ပိူင်၊ သၢမ် လွၵ်းလၢႆးတႃႇယိပ်းတိုဝ်းႁူၵ်းပိူင် ၼႆယူႇယဝ်ႉ။ ၼိုင်ႈ တၢင်းယိူင်းဢၢၼ်း တႃႇႁႂ်ႈၶဝ်ႈထိုင်လႆႈသီႇပိူင် ဢၼ်ဝႃႈၼၼ်ႉသမ်ႉ ၼိုင်ႈ လွင်ႈမေႃယိူၼ်ႉၵၼ်ႈ၊ သွင် လွင်ႈဢမ်ႇၶီႇၼဵၵ်းတဵၵ်းတဵင်ၵၼ်၊ သၢမ် လွင်ႈမေႃဝႆႉဝၢင်းၸႂ်၊ သီႇ လွင်ႈသိူဝ်းသႃႇၼႂ်းမိူင်းၼိပ်ႉပၢၼ်ႇ။ သွင် လၵ်းၼမ်းတႃႇယိပ်းတိုဝ်း ႁႂ်ႈပဵၼ်ၵူၼ်းလီသၢမ်ပိူင် ဢၼ်ဝႃႈၼၼ်ႉသမ်ႉ ၼိုင်ႈ ငိူင်ႉဝႄႈၵၢၼ်မိူၵ်ႈ၊ သွင် လိူၵ်ႈႁဵတ်းၵၢၼ်လီ၊ သၢမ် သီၸႂ်ႁႂ်ႈၶၢဝ်ၵူႇ ၵူႈသူႇၶမ်းၽြႃး ႁေႃးမႃးၼင်ႇၼႆယဝ်ႉ။ သၢမ် လွၵ်းလၢႆးတႃႇယိပ်းတိုဝ်းႁူၵ်းပိူင် ဢၼ်ဝႃႈၼၼ်ႉသမ်ႉ ၼိုင်ႈ ဢမ်ႇဝႃႈႁၢႆႉသႄႉသွမ်းၵၼ် သေယုင်ႉႁႂ်ႈၵူႈၽၢႆႇၽၢႆႇ မီးလွင်ႈၸတ်းတႅၵ်ႇငၢၵ်ႈၵၼ် မေႃပႂ်ႉပႃးသူပ်းလီငၢမ်း၊ သွင် ဢမ်ႇမီးလွင်ႈပေႉၵိၼ်ၵၼ် ၶီႇၼဵၵ်းတဵၵ်းတဵင် ၶႃႈႁႅမ်ၵၼ် မေႃပႂ်ႉပႃးတူဝ်လီငၢမ်း၊ သၢမ် ယိပ်းတိုဝ်းမၼ်ႈၼႂ်းလၵ်းၼမ်းဢေႃးဝႃႇတပႃႇတိမွၵ်ႈ၊ သီႇ မေႃႁူႉၸၵ်းလွင်ႈတၢင်းၵိၼ်ၼမ်လႄႈ ဢေႇၼႂ်းလွင်ႈၵိၼ်ယႅမ်ႉ၊ ႁႃႈ ႁူမ်ၸူမ်းယိၼ်းလီ ယူႇၼႂ်းဢွင်ႈတီႈဢၼ်ပၼ်လွင်ႈၵတ်းၸိုၼ်ႈယဵၼ်ၸႂ်၊ ႁူၵ်း မီးတၢင်းၶတ်းၸႂ် ၽိုၵ်းၵမ်သမႃႇထိယူႇတႃႇသေႇၼႆယဝ်ႉ။ လႄႈတင်းမူတ်းဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်မၢႆတွင်းတႃႇဝၼ်းလိူၼ်သၢမ်မူၼ်း။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွင်ႇမူႇၶၢဝ် ၵေႇသီႇ မႂ်ႇသုင်ၶႃႈ။